မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးတိူၼ်းၼႄပီႈၼွင်ႉႁဝ်းၶဝ်ၼႆႉၼေႃႈ ဢၼ်တီႈပီႈၼွင်ႉႁဝ်းၶဝ်ယင်းလဵၼ်ႈယူႇၼႂ်းၵုမ်ႇၼႆႉၼေႃႈ ဢၼ်တီႈဝႅပ်ႉဢၼ်တူဝ်ၼႆႉႁႃႉ ၵႃႇရၼ်ႇတီႇၶွင်တႄႉၼႆႉၼေႃႈ မိူဝ်ႈၼႆႉၶဝ်ဢပ်ႉတဵတ်ႉမိူဝ်ႈဝႃးၼေႃႈ မိူဝ်ႈၼႆႉဢၼ်တီႈလဵၼ်ႈလႆႈၼႆႉၼေႃႈ ၼႆႉၶႃႈတေပိုတ်ႇၼႄႁႃႉ မိူဝ်ႈၼႆႉမၼ်းလဵၼ်ႈလႆႈႁႃႉၼေႃႈ ၼႆႉႁႃႉ ၵူတ်းတူၺ်းႁႃႉၼေႃႈ ႁဝ်းမႃးတိူၼ်းၼႄႁႃႉၼေႃႈ ဢၼ်ၼႆႉမၼ်းလဵၼ်ႈလႆႈဢေႃႈၶႃႈ ပေႃးဝႃႈဢမ်ႇတိူမ်းငိုၼ်းၶဝ်ႈၼႆႉၼေႃႈ ၼႆႉႁႃႉ တိူမ်းငိုၼ်းဢမ်ႇ ပေႃးဝႃႈႁဝ်းဢမ်ႇတိူမ်းငိုၼ်းၶဝ်ႈၼႆႉ ႁဝ်းလဵၼ်ႈတေဢမ်ႇလႆႈႁႃႉၼေႃႈ မၼ်းတေမီးဢၼ်တပ်ႉမၼ်းၶႃႈ တူၺ်းၶႃႈ ဢၼ်ၼႆႉၶႃႈ မၼ်းၵေႃႈဝႃႈၸိူင်ႉၼႆၶႃႈ ဢၼ်တပ်ႉၼိုင်ႈ ဢၼ်တပ်ႉသွင် ဢၼ်တပ်ႉသၢမ် ၵႂႃႇႁႂ်ႈၼႆႁႃႉၼေႃႈ ၵမ်းၶႃႈတေဢွၼ်ပီႈၼွင်ႉႁဝ်းၵႂႃႇတူၺ်းတီႈၼႂ်းလၢႆးႁႃႉ တိူၼ်းဝႆႉၶႃႈၼေႃႈ ပီႈၼွင်ႉ ပေႃးဝႃႈ ၵႂၢမ်းသဵင်ႈမၼ်းၼမ်ၼႃႇၼႆၶႃႈၼေႃႈ ပေႃးဝႃႈၶႂ်ႈတိူမ်းတူၺ်းၵေႃႈ တိူမ်းလႆႈယူႇၼႆၶႃႈ ပေႃးတိူမ်းမႃးၵေႃႈ မၼ်းတေလဵၼ်ႈလႆႈၼႆၶႃႈၼေႃႈ ၼႆႉၵေႃႈ MJ1 ၼႆၶႃႈၼေႃႈ ၼႆၶႃႈ မၼ်း မိူဝ်ႈၵႆႈမၼ်းထၢမ်မႃးၼေႃႈ ပေႃးဝႃႈ မၼ်းၵိူတ်ႇယၢင်ႇၼႆၶႃႈ ပေႃးဝႃႈၼႆၼေႃႈ လႄႈၵေႃႈ မၼ်းသူင်ႇၸိူင်ႉၼႆမႃးၶႃႈ ၼႆၶႃႈ မၼ်းသူင်ႇၸိူင်ႉၼႆမႃးၶႃႈ ဢၼ်တပ်ႉၼိုင်ႈ ဢၼ်တပ်ႉသွင် ဢၼ်တပ်ႉသၢမ် ဢၼ်တပ်ႉသီႇ ၵႂႃႇၼႆၼေႃႈ ၼႆၶႃႈ ၼႆၶႃႈ ႁေႃးၼႆၶႃႈ ဢၼ်တပ်ႉၼိုင်ႈထႆးၶႃႈၼေႃႈ ၼႆၶႃႈ ระดับหนึ่งลงทุน 799 บาท ได้ 30 วิน ၼႆၼေႃႈ วันหนึ่งจะได้ 43 บาท ถึง 50 บาท ၼႆၼေႃႈ เดือนหนึ่งประมาณจะได้ 1,290 บาท ถึง 1,500 ၼေႃႈ 1 เดือน ၼႆၼေႃႈ ပေႃးႁဝ်းလူင်းတိုၼ်းၵၼ်လႆႈၼႆၼေႃႈ လႄႈၵေႃႈ ဢၼ်တပ်ႉသွင်ၶႃႈၼေႃႈ ลงทุน 5,999 บาท ၼေႃႈ ได้วิน 30 วิน ၼေႃႈ ได้ 30 วิน วันหนึ่งจะได้ 377 บาท หรือถึง 400 บาท ၼေႃႈ เดือนหนึ่งจะได้ประมาณ 11,310 บาท ဢၼ်ၼၼ်ႉ 12,000 ၶႃႈၼေႃႈ 12,000 ၶႃႈၼေႃႈ 90 บาทၶႃႈ။ ဢၼ်တပ်ႉသၢမ်ၼေႃႈ ဢၼ်တပ်ႉသၢမ် ลงทุน 13,990 บาท ได้ 30 วิน ၼေႃႈ วันหนึ่งจะได้ 881 บาท ถึง 944 บาท ၼေႃႈ เดือนหนึ่ง ဢၼ်ၼႆႉ เดือนหนึ่งจะได้ประมาณ 26,430 บาท ၼေႃႈ ဢမ်ႇၼၼ် တေလႆႈ 28,320 ဝၢတ်ႇၼေႃႈ။ ဢၼ်တပ်ႉသီႇၶႃႈၼေႃႈ ဢၼ်တပ်ႉသီႇၼႆႉ တေမီးၼမ်လိူဝ်ပိူၼ်ႈၶႃႈ။ ဢၼ်တပ်ႉသီႇၼႆႉၶႃႈ ลงทุน 26,999 บาท 30 วิน วันหนึ่งจะได้ 1,879 บาท ၼေႃႈ ဢမ်ႇၼၼ်ၵေႃႈ 1,943 บาท เดือนหนึ่งจะได้ประมาณ 66,370 บาท ဢမ်ႇၼၼ် 88,290 บาทၶႃႈၼေႃႈ။ ႁဝ်းၵေႃႈဝႃႈ ႁဝ်းထၢမ်ၵႂႃႇဝႃႈ ပေႃးလူင်း 70 ဝၢတ်ႇ တေမုၼ်လႆႈယူႇၸွင်ႇၸႂ်ႈ ႁဝ်းဝႃႈၼႆၼေႃႈ။ မၼ်းၵေႃႈဝႃႈလႆႈၼႆၶႃႈၼေႃႈ။ ဢၼ်ၼႆႉပဵၼ်ဢႅတ်ႉမိၼ်ႇမၼ်းၶႃႈၼေႃႈ၊ ဢႅတ်ႉမိၼ်ႇဢၼ်တီႈမၼ်းတွပ်ႇမႃးၼႆႉၶႃႈ။ မၼ်းမီးထႅင်ႈဢၼ်ၼိုင်ႈၶႃႈၼေႃႈ။ ၼႆႉၶႃႈ ၵေႃႉၼႆႉၶႃႈ ၵေႃႉၼႆႉၵေႃႈသူင်ႇမႃးတီႈၼႆႈၶႃႈ။ ဢႅတ်ႉမိၼ်ႇသၢမ်မႃးၼႆႉၼေႃႈ။ ၼႆႉၵေႃႈဝႃႈၼႆၵေႃႈၶႃႈ ၼႆႉၶႃႈ ၼႆႉၶႃႈ။ ႁဝ်းတွင်ႈရဝၢင်းႁဝ်းၼေႃႈ၊ ပေႃးဝႃႈဢမ်ႇၶႂ်ႈတိူမ်းၼႆၵေႃႈ ဢမ်ႇၶႂ်ႈသဵင်ႈငိုၼ်းၼႆၵေႃႈ ယႃႇပေတိူမ်းၵႂႃႇၼႆၼေႃႈ။ ပေႃးဝႃႈႁဝ်းတိူမ်းၵႂႃႇယဝ်ႉၼႆ မၼ်းလႆႈၼႆၵေႃႈ သဵင်ႈငိုၼ်းႁဝ်းလႆႈလႆႈၶႃႈ။ တိူၼ်းၵၼ်ဝႆႉၶႃႈၼေႃႈ။ ဢၼ်ၸႃႉလႆႈလဵၼ်ႈယဝ်ႉၼႆၵေႃႈ ပေႃးဝႃႈဢမ်ႇၶႂ်ႈလဵၼ်ႈယဝ်ႉၼႆၵေႃႈ ဝႃႈၵူဝ်သုမ်းၼႆၵေႃႈ ဢမ်ႇတွင်ႈတိူမ်းငိုၼ်းယဝ်ႉၼႆၼေႃႈ။ ပေႃးဝႃႈႁဝ်းႁပ်ႉလႆႈ ပေႃးႁဝ်းၶၢမ်ႇသုမ်းၼႆၵေႃႈ ႁဝ်းၵေႃႈဢမ်ႇဝႃႈမၼ်းတေလဵၼ်ႈလႆႈဢမ်ႇလႆႈ ႁဝ်းၵေႃႈဢမ်ႇႁူႉၼေႃႈ။ ပေႃးတိူမ်းလႆႈ မၼ်းတေလဵၼ်ႈလႆႈ မၼ်းဝႃႈၼႆၶႃႈၼေႃႈ။ တႄႇဝႃႈ ႁဝ်းၵေႃႈၶႂ်ႈၸၢမ်းတူၺ်းယူႇၼႆၶႃႈ။ ဢၼ်တီႈထုၵ်ႇလိူဝ်ပိူၼ်ႈၼႆႉ မၼ်းတေမီး ၼႆႁႃႉ 799 ဝၢတ်ႇၼႆၼေႃႈ။ မၼ်းတေဝႃႈ တေလႆႈ 1 ဝၼ်းၼႆႉ 13 ဝၢတ်ႇၼေႃႈ ထိုင် 50 ဝၢတ်ႇၶႃႈၼေႃႈ။ ဢၼ်ၼႆႉၵေႃႈၶႃႈ ပေႃးဝႃႈၽႂ်သူၼ်ၸႂ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ မႂ်ႇသုင်ၶႃႈ။